ဢၼ်ၼႆႉပဵၼ်ပွႆးဝႆႈၶူးၼႆဝႃႈၼႆႉ ပွႆးဝႆႈၶူး ဝတ်ႉၵမ်ၽႅင်မႂ်ႇ ပႃႇၽႆႇ။ ၼႆႉပဵၼ်ပွႆးဝႆႈၶူး ႁဝ်းမႃးတူၺ်း ဝႃႈပွႆးဝႆႈၶူးၼႆႉ တေဝႃႈႁိုဝ်ၼႆ ပိူဝ်ႈဝႃႈမိူင်းႁဝ်းတႄႉ ဢမ်ႇသူႈမီး ဢမ်ႇသူႈႁၼ်ၼေႃႈ။ ၼႆႉပဵၼ်ၸဝ်ႈပူႇၶၢဝ်ၼႆႉ ၼႆႉၵူမၢၼ်ထွင်းၼႆႉ ႁဝ်းၵေႃႈဢမ်ႇပေႃးႁူႉလီလီၼေႃႈ။ ၼႆႉပိူၼ်ႈတေႁဵတ်းပွႆးဝႆႈၶူး ပိူၼ်ႈတေဢဝ်မၢၵ်ႇမႆႉမၢၵ်ႇတွၵ်ႇၵႂႃႇမႃးလူႇ ယဝ်ႉၵေႃႈမႃးတၢၼ်းၼႆဝႃႈ ၼႆႉမႃးတၢၼ်း မိူဝ်ႈၼႆႉ ၼႃႈမိူင်းၵေႃႈသႂ်လီ ၼႆႉပိူၼ်ႈၶဝ်ႈတူၺ်းၸမ်ၸမ် ၼႆႉပဵၼ်ၵူမၢၼ်ၼႆႉ ၵူမၢၼ်ၼႆႉ ပေႃးႁူႉလီၼေႃႈ။ ၼႆႉ ဢဝ်မႃးတူၺ်းၸမ်ၸမ် ၼႆႉပဵၼ်ငိုၼ်းပဵၼ်ထွင်းႁဵတ်းဝႆႉၼႆႉ ၼႆႉဝႃႈ ၸိူဝ်းယၢမ်ႈႁၼ်ၵေႃႈ မႃးတူၺ်းလႆႈၼေႃႈ။ တူၺ်း ၶဝ်ႈတူၺ်းၸမ်ၸမ် ဝႃႈတေမီးသင်ၼႆႉ။ ဢူဝ်ႈ ပိူၼ်ႈႁဵတ်းဝႆႉၶႅမ်ႉၼႃႇ မိူင်းပိူၼ်ႈ ပိူဝ်ႈဝႃႈပိူၼ်ႈပဵၼ်ၶူးၼႆႉ ပိူၼ်ႈပဵၼ်ၶူးၼႆႉ ပိူၼ်ႈတေမီးၵူႈမဵဝ်းၼေႃႈ။ ၼႂ်းၵႂၢမ်းထႆးၵေႃႈ ပိူၼ်ႈဝႃႈ တမ်ႇၼၵ်းၼႆဝႃႈ၊ ၵႂၢမ်းတႆးႁဝ်း ပိူၼ်ႈတေႁွင်ႉဝႃႈ ၼႂ်းႁွင်ႈသင်ၵေႃႈမူတ်း ဢၼ်ပဵၼ်ႁွင်ႈ ဢၼ်ပိူၼ်ႈၵႆႉပဝ်ႇၼၼ်ႉ ႁွင်ႈမဵဝ်းၼၼ်ႉၼႃႇ ဢဝ်မႃးတူၺ်းၵႂႃႇၸွမ်းၵၼ်။ ၼႆႉပဵၼ်ၸဝ်ႈဢၢင်ႇၵေႃႈ ၼႆႉ ဢၼ်ႁူႉၵေႃႈႁူႉၼႆႉ ဢဝ်မႃးတူၺ်း ၼႆႉပဵၼ်ၼိူဝ်ႉၵႆႇၼႆဝႃႈၼႆႉ ပိူၼ်ႈတေတၢင်ႇၼႃႇ ပိူၼ်ႈတေတၢင်ႇၶူးၼႃႇ ၼႆႉပိူၼ်ႈတေမီးၶဝ်ႈမုၼ်း မၢၵ်ႇလၢင်း ၶဝ်ႈယႃႇၵူႉ ယဝ်ႉၵေႃႈ သင်ထႅင်ႈၼၼ်ႉ ယဝ်ႉၵေႃႈ ႁူဝ်မူ ႁူဝ်ၵႆႇၼႆႉ ယဝ်ႉၵေႃႈ မီးဢၼ်ၼမ်ႉၸိမ်ႉၼႆႉ ၼႆႉ ၼမ်ႉၸိမ်ႉ ဢမ်ႇၸႂ်ႈၼမ်ႉၸိမ်ႉၼေႃႈ ပဵၼ်ႁူဝ်မူၼေႃႈ ႁူဝ်မူ တိၼ်မူၼႆႉ ပိူၼ်ႈဢဝ်ၼႂ်းတၢင်ႇၽိူၼ်ၶူးၼေႃႈ။ ပိူၼ်ႈဝႃႈ ပိူၼ်ႈႁဵတ်းၶူးၼႆႉ ပိူၼ်ႈလႆႈတၢင်ႇၶူးမၼ်းၵွၼ်ႇ ပေႃးဢမ်ႇတၢင်ႇၶူး ပိူၼ်ႈဝႃႈ ၵႆႉယွင်ႇၼႆဝႃႈ ပိူၼ်ႈဝႃႈ ပိူၼ်ႈတႆးဢဝ်ဝႃႈလႆႈၼႃႇ။ ဢၼ်ၼႆႉပဵၼ်ၵူၺ်ႈၼႆဝႃႈ ၵမ်းၼႆႉ ၼႆႉပဵၼ်မၢၵ်ႇ ႁင်းၵေႃႈ မၢၵ်ႇၶဵဝ်ၶိၼ်ၼႆႉ မၢၵ်ႇၶဵဝ်ၶိၼ်။ ဢၼ်ၼႆႉပဵၼ်ၶဝ်ႈမုၼ်းၼႆႉ ၶျွၵ်ႉၵူလႅတ်ႉၼႆဝႃႈ ၶဝ်ႈမုၼ်း ၶျွၵ်ႉၵူလႅတ်ႉ ၶွၵ်ႉၵလိၵ်ႉ ဢၼ်ဝႃႈၼၼ်ႉၼႃႇ။ ၼႆႉပဵၼ်ၶဝ်ႈ ၼႆႉၵေႃႈပဵၼ်ၼမ်ႉသပရၢႆႉ သပရိတ်ႉ ဢၼ်ဝႃႈၼၼ်ႉ ၼၼ်ႉပဵၼ်ဢၢႆႉၶရိမ်း ဢၢႆႉၶရမ်း ဢၼ်ဝႃႈၼၼ်ႉ ၼႆႉပဵၼ် ၼႆႉပဵၼ်မၢၵ်ႇၸွၵ်း ၼႆႉဝႃႈၼႆႉ မၢၵ်ႇၸွၵ်း ၼႆႉပဵၼ်ၼႃႇၵေႃႈ ပဵၼ်မၢၵ်ႇၵႃႁူဝ်လိင်းၼႆႉ မၢၵ်ႇၵႃႁူဝ်လၢင်းၼႆႉ ၼႆႉပဵၼ်မၢၵ်ႇသပိတ်ႉၼႆႉ မၼ်းပဵၼ်ၶႆႇၵႆႇၼႆႉဝႃႈၼႆႉ ၼႆႉပဵၼ်မၢၵ်ႇၵေႃႇမိူင်းထႆးၼႆႉဝႃႈ ၸႂ်ႉဢမ်ႇၸီႉတႄႉမူၼ်းၼေႃႈ လၢတ်ႈပႆ မိူင်းထႆးၵေႃႈဝႃႈ လၢတ်ႈပႆလူၺ်ႈ။ ၼႆႉပဵၼ်တဵၼ်းၼေႃႈ တဵၼ်းဝႆႈၶူး ပိူၼ်ႈတေႁဵတ်းဝႆႉပဵၼ်မဵဝ်း ပဵၼ်မဵဝ်းဝႆႉၼႆႉ ၼႆႉပဵၼ်မိူင်းထႆး လၢႆးမိူင်းထႆး ပိူၼ်ႈတၢင်ႇၶူး ပိူၼ်ႈၼႆႉၼႃႇ ပိူၼ်ႈတေႁဵတ်းၼႆၼႆႉ ၸႃႉမိူင်းတႆးႁဝ်း တေဢမ်ႇယၢမ်ႈႁၼ်ၼေႃႈ။ ၼႆႉပိူၼ်ႈႁဵတ်းၶႅမ်ႉၼႃႇ ၼႆႉပိူၼ်ႈမႃးတင်ႈၵေႃႈ မႄႈပိူၼ်ႈတေမႃးတင်ႈဝႆႉ ပိူၼ်ႈမႃးတင်ႈၼႆႉ တူၺ်းလုၵ်ႈလီတူၺ်းၼႃႇၼေႃႈ။ ပိူၼ်ႈမႃးတင်ႈၽိူၼ်ၶူး ပဵၼ်ဝၼ်းၶူးၼႆႉ ဢူဝ်ႈ မီးၼမ်ႉ မီးၸၵႃႉ မီးၼႆႉ ၵူၼ်းၵေႃႈမႃးၼမ်ၼႃႇ ဢၼ်ၸႃႉပိူၼ်ႈပဵၼ်ၶူးၼၼ်ႉ ပိူၼ်ႈၼၼ်ႉၼႆႉ ပဵၼ်ၽိင်ႈထုင်းပိူၼ်ႈၼႆဝႃႈ ၼႆႉမၼ်းၶႅမ်ႉၼႃႇ။ ပေႃးမိူင်းႁဝ်းတႄႉ ဢမ်ႇပဵၼ်လႆႈယူႇ ႁဵတ်းၼႆလႄႈၼေႃႈ။ ၵႃႈလဝ်ႈသွင်သၢမ်တဝ်ႈၵေႃႈ ဢမ်ႇၶႂ်ႈမီးယူႇၼေႃႈ။ မိူင်းထႆးတႄႉ ပိူၼ်ႈပဵၼ်မိူင်းၶိုၼ်ႈယႂ်ႇ ပိူၼ်ႈႁဵတ်းလႆႈ မႃးတူၺ်းၼေႃႈ မၢၵ်ႇၸွၵ်းၼႆဝႃႈၸိူင်ႉၼႆ ဢူဝ်ႈ ၶႅမ်ႉၼႃႇၼေႃႈ။ လူမ်းၵေႃႈမႃး လႅတ်ႇၵေႃႈဢမ်ႇတူၵ်း ဢမ်ႇၸႂ်ႈ လႅတ်ႇၵေႃႈဢမ်ႇမႆႈၼေႃႈ ၾူၼ်ၵေႃႈဢမ်ႇတူၵ်းၼႆ လႄႈဝႃႈ ၽီၸိူင်ႉၼႆၼေႃႈ ၽီသၢင် ၽီသၢင်ၵေႃႈ ပိူၼ်ႈႁႄႉဝႆႉၼႆႉ ပိူၼ်ႈမီး ႁဵၼ်းဝၼ်းၶူးၵေႃႈၼႆႉ ၸိူင်ႉၼႆၵေႃႈ ၾူၼ်ၵေႃႈဢမ်ႇတူၵ်း လႅတ်ႇၵေႃႈဢမ်ႇမႆႈတႄႉတႄႉၼႆႉ မႅၼ်ႈၽွင်းယၢမ်းလီၼႃႇၼေႃႈ။ ၼႆႉမႃးတူၺ်းၵေႃႈၸွမ်းၵၼ်။ ဢေႃႈ ၶႅမ်ႉၼႃႇၼေႃႈ မိူင်းပိူၼ်ႈတူၺ်းဝႆႉ ပဵၼ်တီႈတွၼ်ႈသွၼ်ၼႆႉဝႃႈ မိူင်းပိူၼ်ႈ ပိူၼ်ႈတင်ႈၽိူၼ်ၶူးပိူၼ်ႈၼႆႉထိုင်ၼႆႉ ဢၼ်ၼႆႉတႄႉပဵၼ်ဝီႇတီႇဢူဝ်ႇမၢႆထီႉ 1 ၼေႃႈ တေသိုပ်ႇမႃးမၢႆထီႉ 2 ပႂ်ႉပၼ်ဢဵၼ်ပၼ်ႁႅင်းၽွင်ႈၶႃႈ။ မႂ်ႇသုင်ၵူႈၵေႃႉၶႃႈ။